ဢွၼ်ႇၸၢႆး ၼႂ်းဢႃႇယု 8 ၶူပ်ႇ တီႈမီးပၼ်ႁႃတၢင်းၵၢၼ်ဢၢၼ်ႇတႅမ်ႈ ႁဵတ်းႁႂ်ႈမၼ်းၸၢႆးဢမ်ႇတွၼ်ႉတွပ်ႇလိၵ်ႈလႆႈသေပွၵ်ႈ။ ၵေႃႉပဵၼ်ပေႃႈမႄႈၵေႃႈ ပေႃႉပေႃႉႁႅမ်ႁႅမ် ပွင်ႉလႃႇမၼ်း။ ၶဝ်ဝူၼ်ႉဝႃႈ လုၵ်ႈၶဝ်ပဵၼ်ၵူၼ်းဝႃႈယၢပ်ႇလိူဝ်ၵႂၢမ်း ငိူဝ်ႈငႃႉလႄႈၶီႈၶၢၼ်ႉၼႆ။ ၵူၺ်းၵႃႈ လွင်ႈပဵၼ်တႄႉယဝ်ႉ ၶဝ်ပဵၼ်ၵူၼ်းလႅတ်းသႅဝ်း ၺၢၼ်ႇလႅတ်းၽၢႆ လႄႈမီးလွင်ႈၵတ်ႉၶႅၼ်ႇၼႂ်းလွင်ႈပၢႆးမွၼ်းတႄႉတႄႉ။ ၵူၺ်းၵႃႈ ဢမ်ႇမီးၽႂ်ႁူႉၸွမ်း တေႃႇၶဝ်ပေႃးလႆႈမႃးထူပ်းၵၼ်တင်းၶူးၵေႃႉၼိုင်ႈ။ မႂ်ႇသုင်ၶႃႈ။ ၶွင်ႇယူႇထုပ်ႉ LK သပွႆး ႁူမ်ၸူမ်းႁပ်ႉတွၼ်ႈတႆးၵေႃႉလႄႈ ၽူႈပၼ်ႁႅင်းၶႃႈႁဝ်းၵူႈၵေႃႉ။ ဝၼ်းမိူဝ်ႈၼႆႉ ၶႃႈႁဝ်းတေမႃးလဝ်ႈလၢတ်ႈလွင်ႈၸိူင်း လၢႆးသတႃး ဢွၼ်းဢိူတ်ႉ ပီ 2007 ဢၼ်မီးတီႈပွင်ႇၵႂၢမ်းတႆးဝႃႈ လုၵ်ႈလၢဝ်လဵၵ်ႉလဵၵ်ႉ ၼိူဝ်ၽိုၼ်လူၵ်ႈ ဢၼ်ဝႃႈၼၼ်ႉၶႃႈ။ ဢွၼ်တၢင်းတေသိုပ်ႇထွမ်ႇတူၺ်း ၶႃႈႁဝ်းယွၼ်းၵေႃႉၼိုင်ႈလၢႆႉ ပဵၼ်ႁႅင်းၸႂ်ပၼ်ၶႃႈႁဝ်းၽွင်ႈၶႃႈ။ ဢီးၶျၢၼ်း ၼႂ်းဢႃႇယု 8 ၶူပ်ႇ မၼ်းၸၢႆးတိုၵ်ႉမူၼ်ႈသိူဝ်းၸွမ်းၵၢၼ်တၵ်းဢဝ်ပႃဢွၼ်ႇ တႃႇဢဝ်ၵႂႃႇလဵင်ႉတီႈႁိူၼ်း တေႃႇၵူၼ်းႁေႃႈလူတ်ႉႁူင်းႁဵၼ်း ပေႃးလႆႈမႃးၸွမ်းၺွပ်းဢဝ်တူဝ်ၶဝ်ၵႂႃႇ။ မိူဝ်ႈပွၵ်ႈမႃးထိုင်ႁိူၼ်း ဢီးၶျၢၼ်းၵေႃႈလႆႈဢဝ်မူၼ်ႉၸေႈဝိုတ်ႉပၼ်မႃ ႁႂ်ႈမႃႁိမ်ၵၼ်ၵၢပ်ႈလဵၼ်ႈ လႄႈမႃၵေႃႈႁိမ်ၵၼ်ၵၢပ်ႈထိုင်တီႈၸေႈပေႃးပုတ်းၶၢတ်ႇ။ ဝၢႆးသေၼၼ်ႉ ၵေႃႉပဵၼ်မႄႈၸင်ႇထၢမ်ထိုင် ၽိုၼ်ၵၢၼ်ႁဵၼ်းလိၵ်ႈ တီႈတၢင်းႁူင်းႁဵၼ်းသူင်ႇမႃး တႃႇႁႂ်ႈပေႃႈမႄႈလႆႈထူဝ်းသႂ်ႇပၼ်ၼႂ်းဝၼ်းမိူဝ်ႈၼႆႉ။ ၵူၺ်းတူၺ်းမိူၼ်ဝႃႈ ဢီးၶျၢၼ်းၼႆႉ မၼ်းဢမ်ႇသူၼ်ၸႂ်သေ သိုပ်ႇၼၼ်ႉ မၼ်းၸင်ႇလုၵ်ႉလႅၼ်ႈဢွၵ်ႇၵႂႃႇတၢင်းၼွၵ်ႈ ၵွပ်ႈဝႃႈမူၼ်ႉၸေႈဢွၼ်ႇမိူဝ်ႈၵႆႈ ဢၼ်မႃၵၢပ်ႈတိုတ်ႉလႅဝ်ၼၼ်ႉ ပဵၼ်ၽိုၼ်ၵၢၼ်ႁဵၼ်းၼၼ်ႉယဝ်ႉ။ မိူဝ်ႈၽွင်းဢီးၶျၢၼ်းတိုၵ်ႉလဵၼ်ႈၸွမ်းမႃဢွၼ်ႇယူႇၼၼ်ႉ တႆးၵေႃႉၶၢင်ႈႁိူၼ်းၸင်ႇႁွင်ႉႁႂ်ႈၶဝ်ၸွႆႈၵဵပ်းမၢၵ်ႇၼင်ပၼ်ၽွင်ႈဝႃႈၼႆ။ ၵူၺ်းၵႃႈ ဢီးၶျၢၼ်းၵေႃႈလႆႈဝိုတ်ႉၶၢမ်ႈႁူဝ်ႉဢွၵ်ႇၵႂႃႇ တူၺ်းမိူၼ်ဝႃႈၶဝ်တေဢမ်ႇတၼ်းလႆႈတင်ႈၸႂ်။ ၵူၺ်းၵႃႈ မီးဢွၼ်ႇၸၢႆးၵေႃႉၼိုင်ႈၶဝ်ႈမႃးလႃႇလႄႈႁဵတ်းတီႈဢီးၶျၢၼ်း ၸင်ႇႁဵတ်းႁႂ်ႈတင်းသွင်ၽိတ်းမေႃးထုပ်ႉၵၼ်တႄႉတႄႉဝႃႈဝႃႈ။ ဢီးၶျၢၼ်းႁူဝ်တႅၵ်ႇ လႄႈလႆႈတၢင်းမၢတ်ႇၸဵပ်းတင်းတူဝ် ၶဝ်လႆႈလွမ်လၵ်ႉၵႂႃႇႁႆႈယူႇၵေႃႉလဵဝ်။ မိူဝ်ႈပွၵ်ႈမႃးထိုင်ႁိူၼ်း ၸင်ႇလႆႈႁၼ်ဝႃႈ မႄႈၶွင်လုၵ်ႈဢွၼ်ႇၵေႃႉၼၼ်ႉ မႃးလဝ်ႈတၢင်ႇတၢင်းၽိတ်းဢီးၶျၢၼ်း ဝႃႈပဵၼ်ၵူၼ်းပေႉၵိၼ် မေႃႁဵတ်းႁၢႆႉပိူၼ်ႈဝႃႈၼႆလႄႈ ၵေႃႉပဵၼ်ပေႃႈၸင်ႇလႆႈထႃႉလႃႇလႄႈပေႃႉႁႅမ် လူၺ်ႈဢမ်ႇထွမ်ႇလွင်ႈတၢင်းတီႈဢီးၶျၢၼ်းသေဢိတ်း ယင်းၶႅၼ်းတီႈမႄႈလႄႈပီႈဢၢႆႈမၼ်းမႃးၸွႆႈဝႆႉလႆႈ။ ၵေႃႉပဵၼ်ပေႃႈၵဵပ်းၶူဝ်းတႃႇဢွၵ်ႇၶၢဝ်းတၢင်းၵႂႃႇႁဵတ်းၵၢၼ်တၢင်ႇမိူင်း ၶဝ်လၢတ်ႈလွၵ်ႇဢီးၶျၢၼ်းဝႃႈ ၶဝ်ယိူၼ်ႉယူႇၸွမ်းလွင်ႈဝႃႈယၢပ်ႇလိူဝ်ၵႂၢမ်းၶွင်ဢီးၶျၢၼ်းဢမ်ႇလႆႈယဝ်ႉ လႄႈၶဝ်တေပၢႆႈၵႂႃႇဝႃႈၼႆ ၸင်ႇႁဵတ်းႁႂ်ႈဢီးၶျၢၼ်းႁွင်ႉႁႆႈလႄႈဢွၼ်ႇဝွၼ်းပေႃႈဝႃႈ ယႃႇပေၵႂႃႇၶႃႈလႃႈ လုၵ်ႈတေၶတ်းၸႂ်ႁႂ်ႈလီသေၼႆႉ လႄႈတေဢမ်ႇၵႂႃႇၽိတ်းမေႃးၽႂ်ထႅင်ႈဝႃႈၼႆ။ ၵေႃႉပဵၼ်မႄႈဢီးလူလုၵ်ႈမၼ်းသေ ၸင်ႇလၢတ်ႈဝႃႈ ပေႃႈတေၵႂႃႇႁဵတ်းၵၢၼ်ၵူၺ်းၼႆ။ ၸဝ်ႉဝၼ်းသိုပ်ႇမႃး ၵေႃႉပဵၼ်မႄႈလႆႈလုၵ်ႉၸဵမ်ၸဝ်ႉ တႃႇႁုင်ၶဝ်ႈၽၵ်း လႄႈၸွႆႈႁၢင်ႈႁႅၼ်းၶူဝ်းပၼ်ၸဝ်ႈၽူဝ်တႃႇဢွၵ်ႇၵႂႃႇႁဵတ်းၵၢၼ်။ သိုပ်ႇၼၼ်ႉၵေႃႈမႃးလုမ်းလႃးလုၵ်ႈလုၵ်ႈႁၢင်ႈႁႅၼ်းတႃႇတေၵႂႃႇႁူင်းႁဵၼ်း။ ယူဝ်းႁၢၼ်း ၵေႃႉပဵၼ်ပီႈၶွင်ဢီးၶျၢၼ်း ပဵၼ်လုၵ်ႈၵူၼ်းလီ ႁဵၼ်းလိၵ်ႈၵတ်ႉၶႅၼ်ႇ လႆႈဝႃႈၶၼႅၼ်းထီႉၼိုင်ႈၵူၺ်းၵူၺ်း။ ၶဝ်လုၵ်ႉမႃးႁၢင်ႈႁႅၼ်းတူဝ်ယဝ်ႉ လူဢၢၼ်ႇလိၵ်ႈၸဵမ်ၸဝ်ႉ။ ဢီးၶျၢၼ်းသမ်ႉၼွၼ်းဢမ်ႇယွမ်းတိုၼ်ႇ သမ်ႉဝႃႈၵေႃႉပဵၼ်မႄႈတေပုၵ်းလၢႆလၢႆၵမ်းၵေႃႈယဝ်ႉ။ မိူဝ်ႈၶဝ်လုၵ်ႉသေဢၢပ်ႇၼမ်ႉၼၼ်ႉၵေႃႈ ၶဝ်ႁဵတ်းတူဝ်မိူၼ်ဝႃႈတေဢမ်ႇလူဝ်ႇလႆႈႁဵတ်းဢီႈသင်။ ၵႃးႁူင်းႁဵၼ်းသမ်ႉပေႃးလႆႈပႂ်ႉၶဝ်ၵေႃႉလဵဝ်။ ၾၢႆႇၵၢၼ်ႁဵၼ်းတႄႉ ဢီးၶျၢၼ်းၼႆႉ ဢွၵ်းဢေႃမၼ်းဢမ်ႇပိုတ်ႇႁပ်ႉဢဝ်ၵၢၼ်သွၼ်တီႈၶူးၶဝ်သွၼ်ပၼ်လႆႈ။ လိူဝ်သေၼၼ်ႉ ၶဝ်တိုၼ်းဝႃႈလူဢၢၼ်ႇၵေႃႈဢမ်ႇလႆႈ တႅမ်ႈလိၵ်ႈၵေႃႈဢမ်ႇလႆႈသေဢိတ်း။ မိူဝ်ႈၶူးၸႂ်ႉလူဢၢၼ်ႇလိၵ်ႈ ဢီးၶျၢၼ်းၸင်ႇလၢတ်ႈဝႃႈ တူဝ်လိၵ်ႈမၼ်းလႆဢမ်ႇယူႇၼိမ်ၶႃႈၼႆ။ မိူဝ်ႈၶူးလႆႈငိၼ်းၼင်ႇၼၼ် ၸင်ႇဝူၼ်ႉဝႃႈ ဢီးၶျၢၼ်းၼႆႉလၢတ်ႈၶတ်းၼႆလႄႈ ၶူးၸင်ႇလႆႈတဵၵ်းတဵင် ႁႂ်ႈဢီးၶျၢၼ်းဢၢၼ်ႇႁႂ်ႈပေႃးလႆႈၼႆသေ ၵမ်းၼၼ်ႉ ဢီးၶျၢၼ်းၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်သေ မၼ်းၸင်ႇမႅပ်ႈလိၼ်ႉယဝ်ႉ ႁဵတ်းသဵင်ဢွၵ်ႇမႃးၼင်ႇၼၼ် ၸင်ႇႁဵတ်းႁႂ်ႈတႆးၵေႃႉၼႂ်းႁွင်ႈႁဵၼ်းၶူဝ်သဵင်သမ်ႉပေႃးပၼ်ႇ။ မိူဝ်ႈၶူးလႆႈႁၼ်ၼင်ႇၼၼ် ၶူးၵေႃႈပဵၼ်ဢၼ်ၸႂ်လမ်ၼႃႇသေ ၸင်ႇၸီႉသင်ႇပၼ်တူတ်ႈတၢမ်ႇ လူၺ်ႈႁႂ်ႈဢီးၶျၢၼ်းၵႂႃႇၸုၵ်းဝႆႉတီႈၼႃႈႁွင်ႈ တူၺ်းမိူၼ်ဝႃႈမၼ်းတေပဵၼ်လွင်ႈဢၼ်ၵႆႉၵႆႉပဵၼ်လႄႈ ထိုင်တီႈႁဵတ်းႁႂ်ႈလုၵ်ႈႁဵၼ်းၼႂ်းႁူင်းႁဵၼ်းတီႈလႆႈႁၼ်ၼင်ႇၼၼ်ၵေႃႈ ဢမ်ႇမီးလွင်ႈလၢၵ်ႇလၢႆးသင်။ လိူဝ်သေၼၼ်ႉ ဢီးၶျၢၼ်းယင်းၵႆႉလႆႈထုၵ်ႇၺႃးပေႉၵိၼ်လႄႈ ထုၵ်ႇၺႃးလုၵ်ႈႁဵၼ်းၶဝ်ထၢင်ႇလဵၵ်ႉယူႇသေႇသေႇ။ မိူဝ်ႈမူတ်းၶၢဝ်းယၢမ်းၵၢၼ်သွၼ်ႁဵၼ်းယဝ်ႉ ဢီးၶျၢၼ်းၸင်ႇၶဝ်ႈၵႂႃႇၼႂ်းႁွင်ႈႁဵၼ်းသေ ၶုၵ်းဝူၼ်ႉလႆႈဝႃႈ ၽိုၼ်ၸေႈဢၼ်လူဝ်ႇသူင်ႇၶူးၼၼ်ႉ မိူဝ်ႈဝႃးထုၵ်ႇၺႃးမႃၶူပ်းလႅဝ်ပႅတ်ႈယဝ်ႉသေ ၸင်ႇႁဵတ်းႁႂ်ႈမိူဝ်ႈၼႆႉဢမ်ႇမီးလိၵ်ႈတႃႇတေမႃးသူင်ႇပၼ်ၶူး။ ဢီးၶျၢၼ်းၸင်ႇငိၼ်းၵူဝ်ဝႃႈ ၶူးလႄႈမႄႈမၼ်းတေႁူႉလွင်ႈၼႆႉၼႆသေ မၼ်းၸင်ႇလၵ်ႉပၢႆႈႁူင်းႁဵၼ်းသေ လၵ်ႉဢွၵ်ႇၵႂႃႇဢႅဝ်ႇလႄႇၼႂ်းဝဵင်းၵေႃႉလဵဝ်မၼ်းၸၢႆး ႁဵတ်းႁႂ်ႈမၼ်းမီးတၢင်းသိူဝ်းၸႂ်တႄႉတႄႉ တီႈလႆႈဢွၵ်ႇမႃးပိုတ်ႇႁူပိုတ်ႇတႃ လႄႈလႆႈႁဵၼ်းႁူႉႁၼ် လၢႆလၢႆၸိူဝ်းလၢႆလၢႆလွင်ႈ။ ၼႂ်းၶမ်ႈၶိုၼ်းၼၼ်ႉ ဢီးၶျၢၼ်းတုၵ်းယွၼ်းႁႂ်ႈပီႈဢၢႆႈမၼ်း တႅမ်ႈလိၵ်ႈယွၼ်းၶႂၢင်ႉတႃႇယွၼ်းလိုဝ်ႈၵျွင်း ႁႂ်ႈပၼ်လွင်ႈတၢင်းဝႃႈဢမ်ႇယူႇလီၼႆ။ ယူဝ်းႁၢၼ်းၵေႃႈ ၸႂ်ဢွၼ်ႇသေ ယွမ်းၸွႆႈၼွင်ႉၸၢႆးမၼ်း။ မိူဝ်ႈထိုင်မႃးထႅင်ႈဝၼ်းၼိုင်ႈ ၵေႃႉပဵၼ်ပေႃႈ ၸင်ႇမႃးၵဵပ်းႁၼ်မႅၼ်ႈၽိုၼ်လိၵ်ႈၼၼ်ႉသေ ၵေႃႉပဵၼ်ပေႃႈ ၸင်ႇထၢမ်ၵေႃႉပဵၼ်မႄႈ။ ၵေႃႉပဵၼ်မႄႈ ၸင်ႇလၢတ်ႈဝႃႈ ဢမ်ႇလႆႈတႅမ်ႈလိၵ်ႈလိုဝ်ႈႁဵၼ်းပၼ် ပေႃးယဝ်ႉ ဢီးၶျၢၼ်းၼႆၵေႃႈ ဢမ်ႇလႆႈၸဵပ်းမႆႈၶႆႈၼၢဝ်သင်။ သိုပ်ႇၼၼ်ႉ ၵေႃႉပဵၼ်ပေႃႈ ၸင်ႇၸႅတ်ႈထၢမ်ဢီးၶျၢၼ်း။ မိူဝ်ႈဢီးၶျၢၼ်းတိုၵ်ႉၸွၵ်းယဝ်ႉ မၼ်းၸၢႆးၸင်ႇလၢတ်ႈလွင်ႈတႄႉဢွၵ်ႇမႃးဝႃႈ လႆႈလၵ်ႉပၢႆႈႁူင်းႁဵၼ်းသေ ၵႂႃႇႁႃဢႅဝ်ႇလႄႇ တီႈၼႂ်းဝဵင်းၵေႃႉလဵဝ်။ မိူဝ်ႈၵေႃႉပဵၼ်ပေႃႈလႄႈမႄႈ လႆႈငိၼ်းၼင်ႇၼၼ် ၶဝ်ၸဝ်ႈၵေႃႈ ပဵၼ်ဢၼ်ၸႂ်လမ်တႄႉတႄႉသေ ၸင်ႇလႆႈထႃႉလႃႇဢီးၶျၢၼ်း လူၺ်ႈလွင်ႈမႆႈၸႂ်။ ၵေႃႉပဵၼ်ပေႃႈမႄႈ ၸင်ႇလႆႈဢဝ်လွင်ႈၼႆႉသေ ၵႂႃႇလဝ်ႈလၢတ်ႈၼႄၶူး။ ၶူးၸိူဝ်းၼၼ်ႉၵေႃႈ ၸင်ႇလၢတ်ႈလွင်ႈယုပ်ႈယွမ်းၶွင်ဢီးၶျၢၼ်းဝႃႈ ဢီးၶျၢၼ်းၼႆႉ ဢမ်ႇလႆႈလွင်ႈ တႅမ်ႈလူဢၢၼ်ႇလိၵ်ႈၵေႃႈ ဢမ်ႇလႆႈသေဢိတ်း။ သိုပ်ႇၼၼ်ႉ ၶူးၸင်ႇထၢမ်ထိုင်ၽိုၼ်လိၵ်ႈၵၢၼ်ႁဵၼ်းၶွင်ဢီးၶျၢၼ်း ဢၼ်ၵေႃႉပဵၼ်ပေႃႈမႄႈ တေလႆႈလူင်းလၢႆးမိုဝ်းပၼ်ၼၼ်ႉ ၸင်ႇႁဵတ်းႁႂ်ႈၵေႃႉပဵၼ်ပေႃႈမႄႈႁူႉဝႃႈ ဢီးၶျၢၼ်းဢမ်ႇလႆႈဢဝ်ၵႂႃႇပၼ်ပေႃႈမႄႈ။ ၵမ်းၼၼ်ႉ ၶူးယႂ်ႇၸင်ႇပၼ်တၢင်းႁၼ်ထိုင်ဝႃႈ ဢီးၶျၢၼ်းလႅပ်ႈတေမီးပၼ်ႁႃတၢင်းဢွၵ်းဢေႃ ထုၵ်ႇလီသူင်ႇတူဝ်ၵႂႃႇၶိုၼ်ႈႁဵၼ်းတီႈႁူင်းႁဵၼ်းၽိသဵတ်ႇ။ ပေႃႈဢီးၶျၢၼ်းဢမ်ႇႁၢၼ်ႉၸႂ် မိူဝ်ႈလႆႈငိၼ်းၶူးယႂ်ႇလၢတ်ႈၸိူင်ႉၼင်ႇၼၼ် ၸင်ႇတုမ်ႉတွပ်ႇၶူးၶိုၼ်းဝႃႈ လုၵ်ႈၶႃႈဢမ်ႇလႆႈပဵၼ်ၵူၼ်းငိူဝ်ႈငႃႉသင် ယွၼ်ႉၶဝ်ပဵၼ်ၵူၼ်းဝႃႈယၢပ်ႇလိူဝ်ၵႂၢမ်းလႄႈ ၸင်ႇပဵၼ်ၸိူင်ႉၼႆၵူၺ်း ဝႃႈၼႆ။ ၵေႃႉပဵၼ်ပေႃႈၸင်ႇတႅပ်းတတ်းသဵၼ်ႈၸႂ် တႃႇသူင်ႇဢီးၶျၢၼ်းၵႂႃႇယူႇၼႂ်းႁူင်းႁဵၼ်းထႅင်ႈတီႈၼိုင်ႈ။ ၵူၺ်းၵႃႈ ဢီးၶျၢၼ်းၵေႃႈ ဢမ်ႇၶႂ်ႈၽၢတ်ႇယၢၼ်ႁိူၼ်း သမ်ႉဝႃႈၶဝ်တေဢွၼ်ႇဝွၼ်းၵေႃႉပဵၼ်ပေႃႈတၢၼ်ႇလႂ်ၵေႃႈ ၵေႃႉပဵၼ်ပေႃႈၵေႃႈဢမ်ႇယွမ်း။ ၵေႃႉပဵၼ်မႄႈလႄႈပီႈဢၢႆႈမၼ်း ယူဝ်းႁၢၼ်းၼႆၵေႃႈ ဢီးလူႁၼ်ထိုင်ၸႂ်ဢီးၶျၢၼ်းယူႇ ၵူၺ်းၵႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ၼႂ်းၶမ်ႈၶိုၼ်းၼၼ်ႉ ဢီးၶျၢၼ်းၾၼ်ႁၢႆႉဝႃႈ မၼ်းၸၢႆးလႆႈၽၢတ်ႇယၢၼ်မုင်ႉႁေႃႁိူၼ်းၵႂႃႇ ထိုင်တီႈပေႃးႁွင်ႉသႅၼ်ႇႁႆႈသဵင်လင်ဢွၵ်ႇမႃး။ ၵေႃႉပဵၼ်မႄႈၸင်ႇၵႂႃႇပုၵ်းဢီးၶျၢၼ်းတိုၼ်ႇ။ ဢီးၶျၢၼ်းႁႆႈသေ လၢတ်ႈမႄႈမၼ်းဝႃႈ လုၵ်ႈဢမ်ႇၶႂ်ႈၵႂႃႇယူႇတီႈႁူင်းႁဵၼ်းၼၼ်ႉၼႆ။ ၵေႃႉပဵၼ်မႄႈၵေႃႈ ဢမ်ႇၸၢင်ႈၸွႆႈၸိူင်ႉႁိုဝ် လိူဝ်သေလၢတ်ႈပၼ်ႁႅင်းၸႂ်ဢီးၶျၢၼ်း။ လိုၼ်းသုတ်းယဝ်ႉ ဢီးၶျၢၼ်းၵေႃႈ လႆႈၵႂႃႇယူႇတီႈႁူင်းႁဵၼ်းဢၼ်ႁၢင်ႇၵႆႁိူၼ်း။ ဢီးၶျၢၼ်းၶီငဝ်လႄႈ ဢမ်ႇလၢတ်ႈၵႂၢမ်းသင်။ မိူဝ်ႈပေႃႈလႄႈမႄႈ ပီႈဢၢႆႈမၼ်း တေၽၢတ်ႇယၢၼ်မၼ်းၵႂႃႇသေ သဵင်လူတ်ႉလင်ၶိုၼ်ႈမႃးၼၼ်ႉ ၸင်ႇႁဵတ်းႁႂ်ႈဢီးၶျၢၼ်းတူၵ်းၸႂ်။ ၵူၺ်းၵႃႈ ၵုမ်ႇလႆႈၶွႆႈတူၺ်း ၶဝ်ၽၢတ်ႇယၢၼ်ဢွၵ်ႇၵႂႃႇလွႆးလွႆး ပေႃးသုတ်းသၢႆတႃ။ ၵေႃႉပဵၼ်မႄႈၼႆၵေႃႈ ပဵၼ်ဢၼ်ၶီငဝ်မွင်ၸႂ်တႄႉတႄႉ တီႈတေလႆႈပွႆႇလုၵ်ႈမၼ်းဝႆႉၸိူင်ႉၼင်ႇၼႆ။ မိူဝ်ႈပွၵ်ႈၵႂႃႇထိုင်ႁိူၼ်း ၵေႃႉပဵၼ်မႄႈၸင်ႇလႆႈၵႂႃႇႁၼ်မႅၼ်ႈႁၢင်ႈဢၼ်ဢီးၶျၢၼ်းၸၼ်ဝႆႉ။ ၼႂ်းႁၢင်ႈၼၼ်ႉ ပေႃႈလႄႈမႄႈပီႈဢၢႆႈမၼ်း လႆႈပွႆႇၽႃႈပႅတ်ႈမၼ်းၵႂႃႇၼင်ႇၼၼ်။ ၼႂ်းၶမ်ႈၶိုၼ်းႁူဝ်ႁႅၵ်ႈတီႈႁူင်းႁဵၼ်း ဢီးၶျၢၼ်းၼွၼ်းဢမ်ႇလပ်းလႆႈ ယွၼ်ႉၸႂ်ထိုင်ၵူၼ်းတၢင်းႁိူၼ်း လႄႈႁွင်ႉႁႆႈယူႇၵေႃႉလဵဝ်။ ၸဝ်ႉဝၼ်းသိုပ်ႇမႃး လုၵ်ႈဢွၼ်ႇတၢင်ႇၵေႃႉ ၼႅတ်ႈႁၢင်ႈႁႅၼ်းတႃႇၶဝ်ႈႁဵၼ်း။ ၵူၺ်းၵႃႈ ဢီးၶျၢၼ်းတႄႉ ႁဵတ်းတူဝ်မိူၼ်ယူႇတီႈႁိူၼ်း ထိူင်းထိူဝ်ႉမိူၼ်ၸိူင်ႉၼင်ႇၼၼ် ၸင်ႇႁဵတ်းႁႂ်ႈမၼ်းထုၵ်ႇၶူးထႃႉ။ ၼႂ်းဝၼ်းႁူဝ်ႁႅၵ်ႈ ၶူးသင်ႇႁႂ်ႈဢီးၶျၢၼ်းမႃးၼင်ႈတႅဝ်းၼႃႈ ၸွမ်းရႃးၶျၢၼ်း ၵေႃႉဢၼ်ပဵၼ်လုၵ်ႈႁဵၼ်းၵတ်ႉၶႅၼ်ႇသုတ်း။ ယွၼ်ႉၶူးမုင်ႈမွင်းဝႃႈ မၼ်းတေၸွႆႈႁႂ်ႈဢီးၶျၢၼ်းၵတ်ႉၶႅၼ်ႇၶိုၼ်ႈမႃး။ ၶူးၸင်ႇႁႂ်ႈရႃးၶျၢၼ်းလူဢၢၼ်ႇၵပျႃႇ လႄႈႁႂ်ႈဢီးၶျၢၼ်းသပ်းလႅင်းၼႄတီႈပွင်ႇမၼ်း။ မိူဝ်ႈမၼ်းဢမ်ႇၸႂ်ႈလွင်ႈဢၢၼ်ႇတႅမ်ႈ ဢီးၶျၢၼ်းၸင်ႇမီးလွင်ႈၵတ်ႉၶႅၼ်ႇသပ်းလႅင်းၼႄတီႈပွင်ႇမၼ်းလႆႈလီတႄႉတႄႉ။ ၵူၺ်းၶူးသမ်ႉလၢတ်ႈဝႃႈမၼ်းၽိတ်း ယွၼ်ႉမၼ်းဢမ်ႇမႅၼ်ႈၸွမ်းၶေႃႈတွပ်ႇဢၼ်ၶူးတင်ႈဝႆႉ။ ၵူၺ်းမီးရႃးၶျၢၼ်းၵေႃႉလဵဝ်ၵူၺ်း တီႈႁူႉဝႃႈဢီးၶျၢၼ်းၼႆႉမီးလွင်ႈၵတ်ႉၶႅၼ်ႇ တီႈပွင်ႇလႅင်းၸႂ်ထိုင်ၼႂ်းၵပျႃႇၼႆႉတႄႉတႄႉ။ မၼ်းဢမ်ႇၵွမ်ႉယူႇၼႂ်းပိူင် မိူၼ်ၸိူဝ်းတၢင်ႇၵေႃႉ ၵျၢၵ်ႈတွင်းတၢႆဢဝ်ၸိူင်ႉၼင်ႇၼၼ်။ မိူဝ်ႈထိုင်ၶၢဝ်းယၢမ်းလိုဝ်ႈႁဵၼ်း ဢီးၶျၢၼ်းၸင်ႇထၢမ်ရႃးၶျၢၼ်းဝႃႈ သူပဵၼ်ၵူၼ်းၵတ်ႉၶႅၼ်ႇ ႁဵၼ်းလိၵ်ႈၶႅၼ်ႇ ပဵၼ်သင်လႄႈ သမ်ႉတိုၵ်ႉလႆႈထုၵ်ႇပေႃႈမႄႈပၼ်တၢမ်ႇသေ လႆႈမႃးယူႇတီႈၼႆႈလႃႇ ဝႃႈၼႆ။ ရႃးၶျၢၼ်းၸင်ႇမွၵ်ႇဝႃႈ ပေႃႈၶွင်ၶဝ်ပဵၼ်ၸဝ်ႈၼႃႈတီႈၶွင်ႁူင်းႁဵၼ်းၼႆႉ ယွၼ်ႉၼၼ် ၶဝ်ၸင်ႇယူႇတီႈၼႆႈသေ ႁဵၼ်းသွၼ်တီႈၼႆႈဢေႃႈ ဝႃႈၼႆ။ ၵူၺ်းၵႃႈ ရႃးၶျၢၼ်းၵေႃႈ ၶမ်ၸႂ်ယူႇဝႃႈ ယွၼ်ႉသင်လႄႈ ၵၢၼ်တီႈလႆႈမႃးၶိုၼ်ႈႁဵၼ်းတီႈၼႆႈ ဢီးၶျၢၼ်းသမ်ႉဝူၼ်ႉဝႃႈ မၼ်းပဵၼ်ၵၢၼ်ထုၵ်ႇၺႃးတူတ်ႈတၢမ်ႇ ဝႃႈၼႆ။ တီႈၼႂ်းႁွင်ႈႁဵၼ်း ၼႂ်းဝၼ်းသွၼ်ၽႃႇသႃႇပၢႆးမွၼ်း ၶူးၸီႉသင်ႇႁႂ်ႈလုၵ်ႈႁဵၼ်း ၸၼ်ႁၢင်ႈမိူၼ်ဢၼ်ၶူးမၵ်းမၼ်ႈဝႆႉပၼ်ၼၼ်ႉၵူၺ်း။ ဢီးၶျၢၼ်းသမ်ႉ ၵုမ်ႇငွၵ်ႈတူၺ်း တၢင်းႁၢင်ႈလီတၢင်းၼွၵ်ႈၽၵ်းတူၼၼ်ႉ ဢမ်ႇသႂ်ႇၸႂ်ၵၢၼ်သွၼ်ၶွင်ၶူး။ ၶူးၸင်ႇပၼ်တူတ်ႈတၢမ်ႇမၼ်းၸၢႆး တီႈဢမ်ႇပႃးၸႂ်ႁဵၼ်း လူၺ်ႈၵၢၼ်ပေႃႉပၼ်မိုဝ်းႁႅင်းႁႅင်း ထိုင်တီႈဢီးၶျၢၼ်းသမ်ႉပေႃးႁွင်ႉႁႆႈဢွၵ်ႇမႃး။ ၵူၺ်းၵႃႈ ဢီးၶျၢၼ်းၵေႃႈ ယိူၼ်ႉၵၼ်ႈယဝ်ႉ ၶတ်းၸႂ်ၸဵတ်ႉၼမ်ႉတႃမၼ်းသေ သိုပ်ႇၼင်ႈႁဵၼ်းၵႂႃႇ။ ၾၢႆႇတၢင်းၽႃႇသႃႇၵႃႇယပိၺ်ႇၺႃႇၼႆၵေႃႈ ဢီးၶျၢၼ်းတိုၼ်းဢမ်ႇႁဵတ်းႁႂ်ႈမိူၼ်ပိူၼ်ႈလႆႈသေဢိတ်း။ ၶူးၸင်ႇထႃႉလႃႇသေ တိုတ်ႉမၼ်းဢွၵ်ႇထႅဝ်ပႅတ်ႈ။ ၽႃႇသႃႇဢင်းၵိတ်ႉၼႆၵေႃႈ သမ်ႉၶႅၼ်းၼႃႇယဝ်ႉ။ ၶဝ်ဢၢၼ်ႇဢမ်ႇလႆႈသေဢိတ်း။ မိူဝ်ႈၶဝ်တူၺ်းၵႂႃႇတီႈတူဝ်လိၵ်ႈၼၼ်ႉ ၸင်ႇလႆႈႁၼ်တူဝ်လိၵ်ႈမၼ်း လႆၶၢႆႉတီႈယူႇတႃႇသေႇ ၸင်ႇႁဵတ်းႁႂ်ႈၵႂၢင်ႈၵႃးလႄႈ ဢမ်ႇပွင်ႇၸႂ်သေဢိတ်း။ ၽႃႇသႃႇၾၢႆႇၼပ်ႉသွၼ်ႇၼႆၵေႃႈ ဢီးၶျၢၼ်းဢမ်ႇႁဵၼ်းႁူႉလႆႈသေ ႁဵတ်းႁႂ်ႈဢီးၶျၢၼ်းဢမ်ႇၸၢင်ႈႁဵၼ်းႁူႉလႆႈဢီႈသင် တီႈၶူးၸိူဝ်းၼၼ်ႉသွၼ်ပၼ်သေဢိတ်း။ ထိုင်တီႈၸိူဝ်းၶူးၶဝ်သမ်ႉ ပေႃးလႆႈၵပ်းသိုပ်ႇၵႂႃႇႁႃပေႃႈမႄႈဢီးၶျၢၼ်း။ ဢီးၶျၢၼ်းဢမ်ႇမီးတၢင်းသိူဝ်းၸႂ်သေဢိတ်း။ ယိင်ႈၼၢၼ်းဝၼ်း ဢီးၶျၢၼ်းယိင်ႈၶႅၼ်းၼႃႇ၊ မၼ်းပဵၼ်ဢၼ်ၶီငဝ်မွင်ၸႂ်လႄႈ ႁၢင်ႈႁၢႆႉၶိုၼ်ႈတိၵ်းတိၵ်း။ ဢမ်ႇမီးလွင်ႈယုမ်ႉၶူဝ်မူၼ်ႈသိူဝ်း မိူၼ်မိူဝ်ႈဢွၼ်တၢင်း။ မိူဝ်ႈပေႃႈမႄႈမႃးႁႃၼႆၵေႃႈ မၼ်းၵူၺ်းၶတ်းသေႃးႁွင်ႈဝႆႉသေ ဢမ်ႇယွမ်းထူပ်းၵူၼ်းတၢင်းႁိူၼ်း ယွၼ်ႉဢမ်ႇၶႂ်ႈႁၼ်ၼႃႈ။ မႄႈလႄႈပီႈဢၢႆႈမၼ်းၼႆၵေႃႈ ၶတ်းၸႂ်ႁွင်ႉသေ တွႆႇၽၵ်းတူ။ ဢီးၶျၢၼ်းဢမ်ႇယိူၼ်ႉလႆႈသေ ႁွင်ႉသႅၼ်ႇယဝ်ႉ လႅၼ်ႈဢႅၼ်ႇဢွၵ်ႇၵႂႃႇတၢင်းၼွၵ်ႈ ႁဵတ်းႁႂ်ႈၵေႃႉပဵၼ်ပေႃႈမႄႈ မီးလွင်ႈတုၵ်ႉၸႂ်တႄႉတႄႉ။ ၵေႃႉပဵၼ်ပေႃႈၸင်ႇယွၼ်းၶႂၢင်းတၢင်းႁူင်းႁဵၼ်း ပိူဝ်ႈဢွၼ်ဢဝ်ဢီးၶျၢၼ်းၵႂႃႇဢႅဝ်ႇလႄႇ။ ယူဝ်းႁၢၼ်းၼႆၵေႃႈ လႆႈသိုဝ်ႉပပ်ႉၸၼ်ႁၢင်ႈမႃးပၼ်ၼွင်ႉၸၢႆးမၼ်း ပိူဝ်ႈတႃႇတေၸွႆႈႁဵတ်းႁႂ်ႈၼွင်ႉမၼ်းမီးတၢင်းသိူဝ်း။ ၵူၺ်းၵႃႈ ဢီးၶျၢၼ်းၵေႃႈဢမ်ႇမီးတၢင်းသိူဝ်း၊ မၼ်းဢမ်ႇလၢတ်ႈဢမ်ႇပၢၵ်ႇသင်သေ ဢဝ်ၶွင်တွၼ်ႈပီႈဢၢႆႈမၼ်းၵႂႃႇၵဵပ်းဝႆႉ။ ဝၼ်းၼိုင်ႈ ရႃးၶျၢၼ်းမႃးႁွင်ႉဢဝ်ဢီးၶျၢၼ်း လူၺ်ႈလွင်ႈတိုၼ်ႇတဵၼ်ႈ ယွၼ်ႉဝၼ်းမိူဝ်ႈၼႆႉ မီးၶူးသွၼ်ၽႃႇသႃႇပၢႆးမွၼ်းၵူၼ်းမႂ်ႇမႃး။ ၶူးၵေႃႉၼႆႉမီးၸိုဝ်ႈဝႃႈ ရၢမ်း၊ ၶဝ်ပဵၼ်ၶူးႁပ်ႉၸၢင်ႈတီႈယၢမ်ႈသွၼ်ႁူင်းႁဵၼ်းလုၵ်ႈဢွၼ်ႇမႃးဢွၼ်တၢင်း။ ၶူးရၢမ်းလႆႈပိုတ်ႇတူဝ်ဢွၵ်ႇမႃး လူၺ်ႈၵၢၼ်ႁွင်ႉၽဵင်းလႄႈၵႃႈဝႅၼ် ႁဵတ်းႁႂ်ႈလုၵ်ႈဢွၼ်ႇတင်းႁွင်ႈႁဵၼ်း ႁဵတ်းၸွမ်းသေ ပဵၼ်ဢၼ်မီးတၢင်းသိူဝ်းၸႂ်တႄႉတႄႉ။ ၵူၺ်းမီးဢီးၶျၢၼ်းၵေႃႉလဵဝ်ၵူၺ်း တီႈၼင်ႈဝႆႉယူႇတဵတ်ႈတဵတ်ႈယဵၼ်ယဵၼ်။ သိုပ်ႇသေၼၼ်ႉ ၶူးၸင်ႇဢဝ်ၽိုၼ်ၸေႈမႃးၸႅၵ်ႇပၼ်ၵေႃႉမၢင် ပိူဝ်ႈႁႂ်ႈလုၵ်ႈႁဵၼ်းၸၼ်ႁၢင်ႈ။ ရႃးၶျၢၼ်းၸင်ႇထၢမ်ဝႃႈ ၶူးၶႃႈ ယဝ်ႉႁၢင်ႈဢၼ်တေလႆႈၸၼ်ၼၼ်ႉလူး မီးလႂ်ၶႃႈ ဝႃႈၼႆ။ ၵမ်းၼၼ်ႉ ၶူးၸင်ႇလၢတ်ႈဝႃႈ ၶႂ်ႈၸၼ်ႁၢင်ႈသင်ၵေႃႈလႆႈ ဢၼ်ၸိူဝ်းသူလႆႈၸႂ် ဝႃႈၼႆ။ ဢီးၶျၢၼ်းၼႆၵေႃႈ ၵုမ်ႇၼင်ႈဝႆႉယူႇၼင်ႇၼၼ် ဢမ်ႇၸၼ်ႁၢင်ႈဢီႈသင်။ မိူဝ်ႈၶူးရၢမ်းလႆႈႁၼ်ၼင်ႇၼၼ် ၶူးၵေႃႈဢမ်ႇတဵၵ်းတဵင်ၵၢင်ၸႂ်ဢီးၶျၢၼ်း ၵူၺ်းၵုမ်ႇမီးလွင်ႈမႆႈၼႂ်းၸႂ်ဝႃႈ ယွၼ်ႉသင်လႄႈဢီးၶျၢၼ်းပဵၼ်ၸိူင်ႉၼင်ႇၼႆၼႆယူႇ။ ဝၼ်းၼိုင်ႈ ၶူးလႆႈသွၵ်ႈႁႃဢီးၶျၢၼ်း ယွၼ်ႉမႄႈသိုပ်ႇၾူၼ်းမႃးႁႃ။ ၵူၺ်းၵႃႈ သွၵ်ႈႁႃယူႇတင်းႁိုင် ၸင်ႇႁၼ်ဢီးၶျၢၼ်း ယွၼ်ႉမၼ်းၸၢႆးၵႆႉလၵ်ႉလွမ်ၵႂႃႇၸုၵ်းတီႈၾင်ႇၼွင်ယူႇၵေႃႉလဵဝ်။ မိူဝ်ႈဢီးၶျၢၼ်းၵႂႃႇႁပ်ႉၾူၼ်း မႄႈၸင်ႇလၢတ်ႈဝႃႈ ဝူင်ႈၼႆႉ မႄႈတေဢမ်ႇလႆႈၵႂႃႇႁႃၼႃ ယွၼ်ႉလူဝ်ႇလႆႈဢွၼ်ဢဝ်ယူဝ်းႁၢၼ်း ၵႂႃႇၶဝ်ႈပၢင်ၶေႉၶဵင်ႇ ၼႂ်းႁွပ်ႈလိုၼ်းသုတ်းၼႆ။ ဢီးၶျၢၼ်းတီႈလႆႈငိၼ်းၼင်ႇၼၼ် မၼ်းၵေႃႈယူႇတဵတ်ႈတဵတ်ႈယဵၼ်ယဵၼ်ဝႆႉ ဢမ်ႇတၵ်းပၢၵ်ႇတၵ်းသဵင်သင်။ သမ်ႉဝႃႈမႄႈလႄႈယူဝ်းႁၢၼ်းပီႈဢၢႆႈမၼ်း တေၶတ်းၸႂ်လၢတ်ႈတေႃႇတၢၼ်ႇလႂ်ၵေႃႈယဝ်ႉ။ သိုပ်ႇသေၼၼ်ႉ ဢီးၶျၢၼ်းၵေႃႈလႆႈဝၢင်းၾူၼ်းမၼ်းဝႆႉၼင်ႇၼၼ်သေ ပႆယၢင်ႈပၢႆႈၵႂႃႇ။ တတ်းၸိူင်းမႃးတီႈၶူးရၢမ်း ၶဝ်လႆႈဢဝ်ႁၢင်ႈဢၼ်လုၵ်ႈႁဵၼ်းၸၼ်မႃးၵဵပ်းသိမ်းဝႆႉ။ ၶူးဢၼ်လိူဝ်ၸိူဝ်းၼၼ်ႉ မိူဝ်ႈလႆႈႁၼ်ၼင်ႇၼၼ် ၸင်ႇလၢတ်ႈဝႃႈ ဢမ်ႇလူဝ်ႇၵဵပ်းဝႆႉလေႃႈ ဢဝ်မၼ်းၵႂႃႇၽဝ်ပႅတ်ႈသေလႃႈ။ မၼ်းၵိၼ်ဢွင်ႈတီႈလၢႆလၢႆၵူၺ်းဢိူဝ်ႈ ဝႃႈၼႆ။ ယဝ်ႉလၢတ်ႈတီႈၶူးရၢမ်းထႅင်ႈဝႃႈ ၵၢၼ်တီႈၸဝ်ႈသွၼ်လုၵ်ႈဢွၼ်ႇ လူၺ်ႈၵၢၼ်ႁွင်ႉၽဵင်းတဵၼ်ႈဝႅၼ်ၸိူင်ႉၼင်ႇၼၼ် မၼ်းဢမ်ႇမီးၽွၼ်းလီသင် လႄႈ မၼ်းဢမ်ႇၸၢင်ႈၸႂ်ႉလႆႈတီႈၼႂ်းႁူင်းႁဵၼ်းတီႈၼႆႈလေႃႈ။ လုၵ်ႈဢွၼ်ႇတီႈၼႆႈ မၼ်းဢမ်ႇမိူၼ်လုၵ်ႈဢွၼ်ႇၸိူဝ်းဢၼ်ၸဝ်ႈယၢမ်ႈသွၼ်မႃး။ လႄႈ ယင်းလၢတ်ႈထႅင်ႈဝႃႈ လုၵ်ႈဢွၼ်ႇတီႈၼႆႈ လူဝ်ႇသွၼ်ပၼ်ႁႂ်ႈၶဝ်မေႃၶေႉၶဵင်ႇ မီးပၵ်းပိူင်လႄႈ ယိူၼ်ႉၵၼ်ႈ ဝႃႈၼႆ။ ၵူၺ်းၵႃႈ ၶူးရၢမ်းၵေႃႈ ဢမ်ႇလႆႈဢဝ်သႂ်ႇၸႂ်သင် ယွၼ်ႉၶဝ်ၶႂ်ႈႁႂ်ႈလုၵ်ႈဢွၼ်ႇ လႆႈၸႂ်ႉပၢႆးဝူၼ်ႉတူဝ်ၸဝ်ႈၵဝ်ႇ ဝူၼ်ႉဢွၵ်ႇၼွၵ်ႈၶႂၢင်ႇ လႄႈ မီးလွင်ႈမူၼ်ႈသိူဝ်းၼႂ်းၵၢၼ်ႁဵၼ်း။ မီးဝၼ်းၼိုင်ႈ ၶူးရၢမ်းလႆႈၵႂႃႇႁၼ်မႅၼ်ႈဢီးၶျၢၼ်း ဢၼ်တိုၵ်ႉထုၵ်ႇၺႃးတၢမ်ႇ ၸုၵ်းဝႆႉၼႃႈႁွင်ႈႁဵၼ်း။ မိူဝ်ႈၶူးၶဝ်ႈၵႂႃႇထၢမ် တူၺ်းမိူၼ်ဢီးၶျၢၼ်းတေမီးလွင်ႈၵူဝ်ႁႄဝႆႉ။ ၶူးရၢမ်းၸင်ႇလၢတ်ႈဝႃႈ ဢမ်ႇပဵၼ်သင် ဢမ်ႇလူဝ်ႇၵူဝ်သင် ဢမ်ႇၶႂ်ႈတွပ်ႇၵေႃႈလႆႈ ဝႃႈၼႆ။ ၶူးၸင်ႇၵႂႃႇထၢမ်လွင်ႈတၢင်းတီႈရႃးၶျၢၼ်းတႅၼ်း။ ရႃးၶျၢၼ်းၸင်ႇလဝ်ႈၼႄဝႃႈ ဢီးၶျၢၼ်းမီးပၼ်ႁႃတၢင်းၵၢၼ်ႁဵၼ်းလႄႈ တႅမ်ႈလူဢၢၼ်ႇ ၸင်ႇႁဵတ်းႁႂ်ႈၶဝ်ထုၵ်ႇၺႃးတၢမ်ႇယူႇၵူႈဝၼ်း လႄႈ တူဝ်ၶဝ်ၵေႃႈဝူၼ်ႉဝႃႈ တူဝ်ၸဝ်ႈၵဝ်ႇငိူဝ်ႈငႃႉ ယွၼ်ႉၼၼ်လႄႈ ၸင်ႇထုၵ်ႇပေႃႈမႄႈပၼ်တၢမ်ႇ ႁႂ်ႈလႆႈမႃးႁဵၼ်းယူႇတီႈၼႆႈ ဝႃႈၼႆ။ သိုပ်ႇၼၼ်ႉ ၶူးရၢမ်းၸင်ႇၵႂႃႇသွၵ်ႈႁႃပပ်ႉၵၢၼ်ႁဵၼ်းၶွင်ဢီးၶျၢၼ်း လႄႈ ၸင်ႇႁၼ်ဝႃႈ ဢီးၶျၢၼ်းဢမ်ႇလႆႈငိူဝ်ႈငႃႉ ဢမ်ႇလႆႈၶၢၼ်ႉ ၵူၺ်းၵႃႈ ၶဝ်မီးပၼ်ႁႃတၢင်းတူဝ်လိၵ်ႈ။ ၶူးရၢမ်းႁူႉထိုင်လႄႈ ပွင်ႇၸႂ်လီယူႇဝႃႈ ဢီးၶျၢၼ်းတေမီးလွင်ႈတုၵ်ႉၸႂ်တၢၼ်ႇလႂ်ၼႆ။ ပေႃးတေပွႆႇယူႇၵႂႃႇၸိူင်ႉၼင်ႇၼႆတႄႉ ဢီးၶျၢၼ်းတေတူၵ်းယူႇတီႈၼႂ်းၽေးၶဵၼ်။ ၶူးရၢမ်းၸင်ႇတႅပ်းတတ်းသဵၼ်ႈၸႂ် ၵႂႃႇထူပ်းၵေႃႉပဵၼ်ပေႃႈမႄႈဢီးၶျၢၼ်း။ မိူဝ်ႈၵႂႃႇႁွတ်ႈထိုင် ၶူးရၢမ်းၵေႃႈလႆႈႁၼ်လၢႆးမိုဝ်းတင်းၼမ် ဢၼ်ဢီးၶျၢၼ်းလႆႈၶပ်းၶိုင်ဝႆႉ ၸင်ႇႁဵတ်းႁႂ်ႈၶူးႁူႉဝႃႈ ဢီးၶျၢၼ်းမီးလွင်ႈၵတ်ႉၵႅၼ်ႇၾၢႆႇပၢႆးမွၼ်း လႄႈ မီးပၢႆးဝူၼ်ႉသုင်။ ၶူးၸင်ႇထၢမ်ပေႃႈၶွင်ဢီးၶျၢၼ်းဝႃႈ ၵွပ်ႈသင်လႄႈ လႆႈသူင်ႇဢီးၶျၢၼ်း ၵႂႃႇယူႇတီႈႁူင်းႁဵၼ်းပေႃႇတႃႇ။ ၵေႃႉပဵၼ်ပေႃႈၸင်ႇတွပ်ႇဝႃႈ ဢီးၶျၢၼ်းၼႆႉ ၶီႈၶၢၼ်ႉ ဢမ်ႇတင်ႈၸႂ်ႁဵၼ်း ၸင်ႇႁဵတ်းႁႂ်ႈလွင်ႈၵၢၼ်ႁဵၼ်းၶဝ်ဢမ်ႇလီသေဢိတ်း လႄႈ ဢမ်ႇႁၼ်သဵၼ်ႈတၢင်းဝႃႈ တေလႄႇၶိုၼ်ႈသေဢိတ်း ဝႃႈၼႆ။ ၶူးရၢမ်းၸင်ႇတတ်းၵႂၢမ်းသေလၢတ်ႈဝႃႈ ဢီးၶျၢၼ်းဢမ်ႇလႆႈပဵၼ်ၼင်ႇၼၼ် လႄႈ ယင်းလၢတ်ႈတၢင်ႇတၢင်းၽိတ်းတီႈၵေႃႉပဵၼ်ပေႃႈမႄႈဝႃႈ သူၸဝ်ႈဢမ်ႇတွၼ်ႉသႂ်ႇၸႂ်လႄႈ တူၺ်းၸွမ်းလွင်ႈပိူင်ပဵၼ်ၶွင်ဢီးသျၢၼ်း ဝႃႈတီႈတႄႉယဝ်ႉ ပၼ်ႁႃၶွင်ဢီးသျၢၼ်းပဵၼ်လွင်ႈသင်။ ၶူးရၢမ်းလႆႈဢဝ်ပပ်ႉလိၵ်ႈၶွင်ဢီးသျၢၼ်း မႃးၸီႉႁႂ်ႈႁၼ်ထိုင်လွင်ႈၽိတ်းပိူင်ႈဝႆႉ ဝႃႈဢီးသျၢၼ်းၵႆႉလႄႇတႅမ်ႈတူဝ်လိၵ်ႈပိၼ်ႈၽူၼ်သၢႆႉၶႂႃ ၸင်ႇပဵၼ်လွင်ႈတၢင်းႁဵတ်းႁႂ်ႈဢီးသျၢၼ်းတႅမ်ႈလူဢၢၼ်ႇမိူၼ်ၵူၼ်းထမ်ႇမတႃႇဢမ်ႇလႆႈ။ ၵၢၼ်သွၼ်ႁဵၼ်းယူဝ်းယူဝ်း ၸႂ်ႉသွၼ်ၶဝ်ဢမ်ႇလႆႈ ဝႃႈၼႆ။ ၵူၺ်းၵႃႈ ၵေႃႉပဵၼ်ပေႃႈဢမ်ႇယုမ်ႇ ၶဝ်ဝူၼ်ႉဝႃႈမၼ်းပဵၼ်ၶေႃႈၵႄႈတူဝ် ပိူဝ်ႈႁႃတၢင်းဢမ်ႇၶႂ်ႈတႅမ်ႈလူဢၢၼ်ႇလိၵ်ႈၵူၺ်း ဝႃႈၼႆ။ ၵမ်းၼၼ်ႉ ၶူးရၢမ်းၸင်ႇဢဝ်လိၵ်ႈၸပၢၼ်ႇမႃးပၼ်ပေႃႈဢီးသျၢၼ်းလူဢၢၼ်ႇ ယွၼ်ႉမၼ်းပဵၼ်တူဝ်လိၵ်ႈတီႈၶဝ်ဢမ်ႇႁူႉၸၵ်းလႄႈ ၵေႃႉပဵၼ်ပေႃႈၸင်ႇတွပ်ႇဝႃႈ ဢၢၼ်ႇဢမ်ႇလႆႈ ဝႃႈၼႆ။ ၶူးရၢမ်းၸင်ႇတွပ်ႇၵႂၢမ်းၵႂႃႇဝႃႈ တင်ႈၸႂ်လူဢၢၼ်ႇလီလီလႄႈ ယႃႇဝႃႈယၢပ်ႇလႄႈ ယႃႇတွပ်ႇထဵင်ၶိုၼ်း။ ၵမ်းၼၼ်ႉ ၸင်ႇႁဵတ်းႁႂ်ႈၵေႃႉပဵၼ်ပေႃႈပွင်ႇၸႂ်ၵႂႃႇဝႃႈ ဢီးသျၢၼ်းၵေႃႈတေယိၼ်းႁူႉထိုင်ၸိူင်ႉၼင်ႇၼႆ။ သိုပ်ႇၼၼ်ႉ ၶူးရၢမ်းလႆႈသပ်းလႅင်းၼႄဝႃႈ ဢီးသျၢၼ်းဢမ်ႇလႆႈၵၢၼ်ႉ ဢမ်ႇလႆႈၶၢၼ်ႉလႄႈ ဢမ်ႇလႆႈငိူဝ်ႈငႃႉသင်။ ၶဝ်ၶတ်းၸႂ်တဵမ်တီႈလႄႈ ၶဝ်ယင်းပဵၼ်လုၵ်ႈဢွၼ်ႇဢၼ်လႅတ်းသႅဝ်းတႄႉတႄႉ။ လွင်ႈဢၼ်ဢီးသျၢၼ်းပဵၼ် ႁွင်ႉဝႃႈတၢင်းပဵၼ် တိတ်ႉလဵၵ်ႉသီးယႃး။ ၶဝ်တေမီးပၼ်ႁႃႁပ်ႉဢဝ်ၶေႃႈၸီႉသင်ႇတီႈသပ်းသွၼ်ႉဢမ်ႇလႆႈ လႄႈမီးပၼ်ႁႃၵၢၼ်ၵုမ်းထိင်းၽၢႆႇတၢင်းၼႃႈတၢင်းလင် ၵၢၼ်ၶၢတ်ႈလၢမ်းလႄႈလွင်ႈတၢင်းဝႆး ၸင်ႇမီးၽွၼ်းယွၼ်ႈထိုင်ၵၢၼ်ၸႂ်ႉၸၢတ်ႈပၢၼ်ၼႂ်းၵူႈဝၼ်းဝၼ်း မိူၼ်ၼင်ႇၵၢၼ်ၸူတ်းမၢၵ်ႇတွမ်ႇ ဢမ်ႇၼၼ် ၵၢၼ်မတ်ႉၸိူၵ်ႈသွၵ်းတိၼ်။ ၶူးရၢမ်းလၢတ်ႈၼႄဝႃႈ ၵၢၼ်တီႈသူင်ႇၶဝ်ၵႂႃႇယူႇတီႈႁူင်းႁဵၼ်းပေႃႇတႃႇၼၼ်ႉ မၼ်းဢမ်ႇၸွႆႈသင်ၶဝ်လႆႈ။ လိူဝ်သေၼၼ်ႉ ယင်းတေပဵၼ်လွင်ႈတၢင်းႁဵတ်းႁႂ်ႈၶဝ်ၶၢတ်ႇလွင်ႈမၼ်ႈၸႂ် လႄႈၶီႈယၢၼ်ႈၵူဝ်ႁႄ ဢၼ်လုၵ်ႈဢွၼ်ႇ 8 ၶူပ်ႇတေယွမ်းႁပ်ႉလႆႈ။ လႄႈမိူဝ်ႈလဵဝ် ဢီးသျၢၼ်းလႆႈလိူၵ်ႈလွင်ႈဢၼ်ၶဝ်လူင်ႉလႅၼ်ႇလႄႈ လွင်ႈဢၼ်ၶဝ်လႆႈၸႂ်ၵႂႃႇယဝ်ႉ။ ၼၼ်ႉတႄႉပဵၼ်လွင်ႈၸၼ်ႁၢင်ႈ။ ၶူးရၢမ်းၸင်ႇၶတ်းၸႂ်လၢတ်ႈၼႄတီႈၵေႃႉပဵၼ်ပေႃႈမႄႈဝႃႈ ႁႂ်ႈတူၺ်းႁၼ်ထိုင်လွင်ႈၵတ်ႉၶႅၼ်ႇလႄႈပၢႆးဝူၼ်ႉဢၼ်ၵႂၢင်ႈၵႆၶွင်ဢီးသျၢၼ်း။ ၵူၺ်းၵႃႈ ၵေႃႉပဵၼ်ပေႃႈသမ်ႉလၢတ်ႈဝႃႈ ၵၢၼ်ၸိူဝ်းၼႆႉမၼ်းပဵၼ်ၵၢၼ်ဢၼ်ဢမ်ႇလႆႈလွင်ႈ လႄႈဢဝ်ၵႂႃႇႁႃၵိၼ်ၼႂ်းၸၢတ်ႈပၢၼ်ဢမ်ႇလႆႈ ဝႃႈၼႆ။ ဝၢႆးသေၶူးရၢမ်းပွၵ်ႈၵႂႃႇ တူၺ်းမိူၼ်ဝႃႈၵေႃႉပဵၼ်မႄႈတေၶဝ်ႈၸႂ်ၼိူဝ်ဢီးသျၢၼ်းမႃးတႄႉတႄႉ။ မၼ်းၼၢင်းဢဝ်ငဝ်းတူင်ႉၶွင်ဢီးသျၢၼ်းမႃးတူၺ်းလႄႈ ၼမ်ႉတႃလႆတူၵ်းယွႆႉမိူၼ်တေၶၢတ်ႇၸႂ်။ ၶူးရၢမ်းၼႆၵေႃႈ ဝၢႆးသေပွၵ်ႈၵႂႃႇ ၶဝ်ၵေႃႈလႆႈၵႂႃႇလၢတ်ႈၼႄၵေႃႉႁၵ်ႉၶဝ် လွင်ႈဢၼ်ပေႃႈၶွင်ဢီးသျၢၼ်းဢမ်ႇပွင်ႇၸႂ်ၼိူဝ်လုၵ်ႈမၼ်း လႄႈပွႆႇႁႂ်ႈဢီးသျၢၼ်းလႆႈမႅၵ်ႇႁပ်ႉဢဝ်လွင်ႈတဵၵ်းတဵင်ၵၢင်ၸႂ်ၼႂ်းလွင်ႈမုင်ႈမွင်းၸိူင်ႉၼင်ႇၼႆ။ ၼႂ်းၵၢၼ်သွၼ်ဝၼ်းၼိုင်ႈ ၶူးရၢမ်းလႆႈလၢတ်ႈၼႄလုၵ်ႈဢွၼ်ႇဝႃႈ ဝၼ်းမိူဝ်ႈၼႆႉ ၶူးတေလဝ်ႈလၢတ်ႈၼႄလွင်ႈၵူၼ်းၵေႃႉၼိုင်ႈ။ ၶဝ်ပဵၼ်ၵူၼ်းတီႈမီးပၼ်ႁႃလွင်ႈတႅမ်ႈလူဢၢၼ်ႇ ႁၼ်တူဝ်လိၵ်ႈပိၼ်ႈၽူၼ်သၢႆႉၶႂႃ။ ၶူးရၢမ်းၸၢမ်းတႅမ်ႈၼႄပၼ်လုၵ်ႈႁဵၼ်းမၼ်းဢၢၼ်ႇတူၺ်း ၵူၺ်းၵႃႈဢမ်ႇမီးၽႂ်ဢၢၼ်ႇလႆႈ လႄႈမိူဝ်ႈၶူးဢဝ်မၢၼ်ႇၸမ်ႈမႃးထွင်ႇသႂ်ႇ ၸိူဝ်းလုၵ်ႈဢွၼ်ႇၵေႃႈၸင်ႇဢၢၼ်ႇလႆႈ လႄႈပွင်ႇၸႂ်ထိုင်လွင်ႈၽိတ်းပိူင်ႈၸိူင်ႉၼင်ႇၼႆ။ မိူဝ်ႈဢီးသျၢၼ်းႁၼ်ၼင်ႇၼၼ် ၶဝ်ၸင်ႇဝူၼ်ႉဝႃႈ ၶူးရၢမ်းလၢတ်ႈထိုင်ၶဝ် ယွၼ်ႉမၼ်းပဵၼ်လွင်ႈဢၼ်ဢီးသျၢၼ်းပဵၼ်ယူႇ။ မိူဝ်ႈၶူးရၢမ်းတေလၢတ်ႈထိုင်ၸိုဝ်ႈၵူၼ်းၵေႃႉၼၼ်ႉ ဢီးသျၢၼ်းၸင်ႇယိၼ်းၵူဝ်တႄႉတႄႉ။ ၵူၺ်းၵႃႈ ၶူးသမ်ႉလႆႈဢဝ်ႁၢင်ႈ ဢႄႇလ်ပိူတ်ႉ ဢၢႆႇသတၢႆး ၶိုၼ်ႈမႃးၼႄ ၸင်ႇႁဵတ်းႁႂ်ႈဢီးသျၢၼ်းဢၢမ်းဢေႃးၵႂႃႇ ယွၼ်ႉဢမ်ႇဝူၼ်ႉဝႃႈ ၵူၼ်းၸိူင်ႉၼင်ႇၼၼ်တေပဵၼ်မိူၼ်ၶဝ်။ ဢီးသျၢၼ်းတင်ႈၸႂ်ထွမ်ႇၶူးရၢမ်းလူၺ်ႈၸႂ်တိုၼ်ႇတဵၼ်ႈ။ လိူဝ်သေဢၢႆႇသတၢႆးယဝ်ႉ ယင်းမီး လေႇဢူဝ်ႇၼႃႇတူဝ်ႇ တႃႇဝိၼ်ႇၶျီႇ လႄႈ ၵူၼ်းၸိုဝ်ႈသဵင်ယႂ်ႇထႅင်ႈလၢႆလၢႆၵေႃႉ တီႈပဵၼ်တၢင်းပဵၼ် တိတ်ႉလဵၵ်ႉသီးယႃး။ သမ်ႉဝႃႈမိူဝ်ႈပၢၼ်ၶဝ်ၵေႃႉလဵၵ်ႉ ၵူၼ်းၸိူဝ်းၼႆႉတေတႅမ်ႈလူဢၢၼ်ႇလိၵ်ႈဢမ်ႇလႆႈ။ ၵူၺ်းၵႃႈ ၵူၼ်းတီႈပဵၼ်တၢင်းပဵၼ်ၸိူင်ႉၼင်ႇၼႆ ၸိူဝ်းၶဝ်ၵႆႉမီးပၢႆးဝူၼ်ႉတီႈဢၼ်ဢမ်ႇမိူၼ်ၵူၼ်းထမ်ႇမတႃႇ။ ၶဝ်မီးပၢႆးဝူၼ်ႉၼွၵ်ႈၶႂၢင်ႇ လႄႈမီးတၢင်းၶတ်းၸႂ် လတ်းၶၢမ်ႈလွင်ႈယၢပ်ႇၽိုတ်ႇၼႂ်းၸၢတ်ႈပၢၼ်ၶဝ် လႄႈႁဵတ်းႁႂ်ႈၵူၼ်းၵူႈၵေႃႉလႆႈႁၼ်ဝႃႈ ၶဝ်မီးလွင်ႈၵတ်ႉၶႅၼ်ႇဢၼ်သိူင်ႇလပ်ႉဝႆႉတၢင်းၼႂ်း။ ၶဝ်လႆႈၽေႃႇၼမ်ႉၼႄတူဝ် လူၺ်ႈၼႃႈၵၢၼ်ဢၼ်ၶဝ်လႆႈၶူင်သၢင်ႈၶိုၼ်ႈ။ သိုပ်ႇၼၼ်ႉ ၶူးရၢမ်းၸင်ႇႁႂ်ႈလုၵ်ႈႁဵၼ်းလႆႈဢွၵ်ႇၵႂႃႇလဵပ်ႈႁဵၼ်းၼွၵ်ႈႁူင်းႁဵၼ်း လႄႈႁွင်ႉဢဝ်ဢီးသျၢၼ်းယူႇၸွမ်းၶဝ်ၵွၼ်ႇ။ ၶူးရၢမ်းလၢတ်ႈၼႄဢီးသျၢၼ်းဝႃႈ မီးယူႇထႅင်ႈၵေႃႉၼိုင်ႈတီႈပဵၼ်တၢင်းပဵၼ်ၼႆႉမိူၼ်ၵၼ်ၼႆ။ ၵူၺ်းၵႃႈ ၶူးရၢမ်းၵေႃႈဢမ်ႇလႆႈလၢတ်ႈၼႄၸိုဝ်ႈ။ ၵူၼ်းၵေႃႉၼၼ်ႉတႄႉ ပဵၼ်ၶူးရၢမ်းၼၼ်ႉယဝ်ႉ။ ၸိူဝ်းလုၵ်ႈဢွၼ်ႇမိူဝ်ႈလႆႈဢွၵ်ႇၵႂႃႇႁဵၼ်းႁူႉၼွၵ်ႈႁွင်ႈႁဵၼ်း ၸိူဝ်းၶဝ်မီးတၢင်းသိူဝ်းၸႂ်တႄႉတႄႉ ႁူမ်ႈပႃးတင်းဢီးသျၢၼ်း။ ၶဝ်လႆႈဢဝ်ၶွင်ဢၼ်ဢမ်ႇလႆႈၸႂ်ႉၵၢၼ်ယဝ်ႉၸိူဝ်းၼၼ်ႉ မႃးႁဵတ်းပဵၼ်ႁိူဝ်းသေ ပွႆႇၵႂႃႇၼိူဝ်ၼမ်ႉ လႄႈႁိူဝ်းၼၼ်ႉယင်းမေႃၵႂႃႇႁင်းၵူၺ်းမၼ်းထႅင်ႈလူးၵွၼ်ႇ။ မိူဝ်ႈၶူးရၢမ်းႁၼ်ၼင်ႇၼၼ် ၸင်ႇပဵၼ်လွင်ႈဢၼ်ပီႇတိသိူဝ်းၸႂ် တီႈလႆႈႁၼ်ဢီးသျၢၼ်းပွၵ်ႈမႃးႁဵတ်းလွင်ႈဢၼ်ၶဝ်ႁၵ်ႉ။ ၶူးရၢမ်းလႆႈႁွင်ႉဢဝ်လုၵ်ႈဢွၼ်ႇမႃးတူၺ်းႁိူဝ်းၼၼ်ႉ။ ၸိူဝ်းလုၵ်ႈဢွၼ်ႇၵေႃႈလႆႈႁၼ်ယဝ်ႉ မီးလွင်ႈတိုၼ်ႇတဵၼ်ႈသိူဝ်းၸႂ် တူပ်းမိုဝ်းယုၵ်ႉယွင်ႈၵူၼ်းၶူင်သၢင်ႈႁဵတ်းမၼ်း။ သိုပ်ႇၼၼ်ႉ ၶူးရၢမ်းၸင်ႇဢဝ်လၢႆးမိုဝ်းလၢႆလၢႆဢၼ်ၶွင်ဢီးသျၢၼ်းၵႂႃႇသူင်ႇပၼ်ၶူးတူၺ်း တႃႇၼႄႁႂ်ႈႁၼ်ဝႃႈ ဢီးသျၢၼ်းမီးလွင်ႈၵတ်ႉၶႅၼ်ႇယူႇၼႂ်းတူဝ်။ လႄႈ ယွၼ်းႁႂ်ႈဝူင်ႈဝၢင်ႈၼႆႉ ဢမ်ႇလူဝ်ႇသူၼ်ၸႂ်လၢႆးမိုဝ်းၵၢၼ်လူဢၢၼ်ႇတႅမ်ႈၶွင်ဢီးသျၢၼ်း။ လွင်ႈၵၢၼ်တွပ်ႇၼႆၵေႃႈ ယွၼ်းႁႂ်ႈလႆႈတွပ်ႇလူၺ်ႈၵၢၼ်လွတ်ႈဢဝ်။ လႄႈ ၼႂ်းၵႄႈၵၢင်ၼႆႉ ၶူးရၢမ်းၼႆၵေႃႈ တေၶတ်းၸႂ်သွၼ်ပၼ်ဢီးသျၢၼ်းထႅင်ႈတၢင်းၼိုင်ႈ။ ၶူးရၢမ်းၸႂ်ႉၶၢဝ်းယၢမ်းဢၼ်တၼ်း မႃးသွၼ်ပၼ်ဢီးသျၢၼ်းတႅမ်ႈလူဢၢၼ်ႇ လူၺ်ႈၵၢၼ်ၸႂ်ႉလွင်ႈပၢႆးမွၼ်းလႄႈ လွင်ႈသၽႃႇဝၶဝ်ႈမႃးၸွႆႈ မိူၼ်ၼင်ႇ ၵၢၼ်တႅမ်ႈလိၵ်ႈၼိူဝ်သၢႆး ၵၢၼ်ဢဝ်သီမႃးတႅမ်ႈ ဢမ်ႇၼၼ် ၵၢၼ်ပၼ်ႈလိၼ်ၼမ်ႉမၼ်း။ ၽၢႆႇပၢႆးၼပ်ႉသွၼ်ႇၼႆၵေႃႈ ၶူးရၢမ်းလႆႈၸႂ်ႉဢီးသျၢၼ်းၶိုၼ်ႈလူင်းၶူဝ်လႆ တႃႇႁႂ်ႈႁၼ်ထိုင်ၵၢၼ်တိူဝ်းၶိုၼ်ႈလႄႈ ယွမ်းလူင်းၼမ်တိူဝ်းၶိုၼ်ႈ။ ဢီးသျၢၼ်းၼႆၵေႃႈ လႆႈတင်ႈၸႂ်ႁဵၼ်း ၼင်ႇမီးတၢင်းသိူဝ်းၸွမ်းလၢႆးၵၢၼ်သွၼ်ႁဵၼ်းၶွင်ၶူးရၢမ်း။ သိုပ်ႇၼၼ်ႉ ၶူးရၢမ်းလႆႈၵႂႃႇထူပ်းၶူးယႂ်ႇ ပိူဝ်ႈပၼ်တၢင်းႁၼ်ထိုင် ႁႂ်ႈမီးလွင်ႈႁဵတ်းသၢင်ႈၵၢၼ်ၶေႉၶဵင်ႇၸၼ်ႁၢင်ႈ လူၺ်ႈႁႂ်ႈၸိူဝ်းၶူးလႄႈ ၸိူဝ်းလုၵ်ႈႁဵၼ်း ၶဝ်ႈႁူမ်ႈၸွမ်းၵၼ်။ ပေႃးႁၢင်ႈဢၼ်လႂ်လႆႈထီႉၼိုင်ႈၸိုင် ႁႂ်ႈဢဝ်ႁၢင်ႈဢၼ်ၼၼ်ႉ ႁဵတ်းသႂ်ႇတီႈၼႃႈပပ်ႉလိၵ်ႈ လႄႈ သူးထီႉသွင် ႁႂ်ႈဢဝ်ႁဵတ်းပဵၼ်ႁၢင်ႈတၢင်းလင်ပပ်ႉလိၵ်ႈ။ ဝၼ်းၼိုင်ႈ ပေႃႈၶွင်ဢီးသျၢၼ်း လႆႈမႃးထူပ်းၶူးရၢမ်းယဝ်ႉ မွၵ်ႇဝႃႈ ၶဝ်တေၵႂႃႇႁႃလဵပ်ႈႁဵၼ်း လႄႈ ႁႃၶေႃႈမုၼ်းၽိူမ်ႉထႅမ် ဢၼ်ၵဵဝ်ႇလူၺ်ႈတၢင်းပဵၼ် တိတ်းလဵၵ်းသျႃး။ မိူဝ်ႈၶူးရၢမ်းထၢမ်ဝႃႈ ယဝ်ႉသမ်ႉမႃးမွၵ်ႇၶႃႈႁဵတ်းသင် ပေႃႈဢီးသျၢၼ်းၸင်ႇတွပ်ႇဝႃႈ ၶူးတေလႆႈႁူႉဝႃႈ ႁဝ်းသူၼ်ၸႂ်သႂ်ႇၸႂ်ၼိူဝ်လုၵ်ႈယူႇ ၼႆၼၼ်ႉၼႃ။ ၶူးရၢမ်းၸင်ႇမွၵ်ႇလၢတ်ႈဝႃႈ ၵၢၼ်ၵွတ်ႇၼူမ် လၢတ်ႈတေႃႇ လၢတ်ႈဝႃႈပေႃႈႁၵ်ႉလုၵ်ႈ မၼ်းပဵၼ်ၵၢၼ်ႁဵတ်းၼႄထိုင်လွင်ႈသႂ်ႇၸႂ်တႄႉတႄႉ ဢမ်ႇၸႂ်ႈၵၢၼ်ႁဵတ်းသၢင်ႈတႃႇႁႂ်ႈၵူၼ်းတၢင်ႇၵေႃႉႁူႉၸိူင်ႉၼင်ႇၼႆ။ သိုပ်ႇၼၼ်ႉ ၶူးရၢမ်းၸင်ႇလဝ်ႈလွင်ႈၵုၼ်သူဝ်းလူဝ်းမွၼ်း ၼႄပေႃႈဢီးသျၢၼ်းဝႃႈ ၵူၼ်းၼိူဝ်ၵုၼ် တေဢမ်ႇၸႂ်ႉလွၵ်းလၢႆးတတ်းၽၼ်းတူၼ်ႈမႆႉ ၵူၺ်းၵႃႈ တေၵႂႃႇၸုၵ်းႁွပ်ႈတူၼ်ႈမႆႉယဝ်ႉ ႁွင်ႉသႅၼ်ႇၵိၼ်ႇပွင်ႉႁင်းတူၼ်ႈမႆႉ။ ပူၼ်ႉၵႂႃႇဢမ်ႇႁိုင်သင် လႆႈလၢႆဝၼ်းၵူၺ်း တူၼ်ႈမႆႉၵေႃႈႁဵဝ်ႇတၢႆၵႂႃႇႁင်းၵူၺ်း။ မိူဝ်ႈပေႃႈဢီးသျၢၼ်းလႆႈငိၼ်းၼင်ႇၼၼ် မၼ်းၸင်ႇဝူၼ်ႉလႆႈ ၶဝ်ၶီငဝ်ယဝ်ႉ ဝၢႆႇပွၵ်ႈလူၺ်ႈလွင်ႈမွင်ၸႂ် လႄႈ လႆႈၵႂႃႇႁၼ်မႅၼ်ႈဢီးသျၢၼ်း ဢၼ်တိုၵ်ႉၸုၵ်းလူဢၢၼ်ႇပိုၼ်ၶၢဝ်ႇၶွင်ၶူးရၢမ်း ထိုင်တီႈႁဵတ်းႁႂ်ႈမၼ်းႁူႉထိုင်လွင်ႈတၢင်းၽိတ်း လႄႈ ဢမ်ႇႁတ်းၶဝ်ႈၵႂႃႇႁႃလုၵ်ႈ။ ၼႂ်းဝၼ်းပၢင်ၶေႉၶဵင်ႇၸၼ်ႁၢင်ႈ ဢီးသျၢၼ်းတိုၼ်ႇၸဵမ်ၸဝ်ႉ ဢၢပ်ႇၼမ်ႉယဝ်ႉ ႁၢင်ႈႁႅၼ်းတူဝ်ဝႆႉဢွၼ်တၢင်းပိူၼ်ႈ။ ၵူၺ်းၵႃႈ မိူဝ်ႈထိုင်ၶၢဝ်းယၢမ်းပၢင်ၶေႉၶဵင်ႇ သမ်ႉဢမ်ႇႁၼ်တူဝ်ၶဝ်။ ၶူးရၢမ်းၸင်ႇထၢမ်ရႃးၶျၢၼ်းဝႃႈ ဢီးသျၢၼ်းၵႂႃႇတၢင်းလႂ်။ ရႃးၶျၢၼ်းၸင်ႇလၢတ်ႈဝႃႈ ဢီးသျၢၼ်းတိုၼ်ႇၸဵမ်ၸဝ်ႉ ၵူၺ်းၵႃႈ ဢမ်ႇႁူႉဝႃႈၶဝ်ၵႂႃႇလႂ်။ မိူဝ်ႈထိုင်ၶၢဝ်းယၢမ်းၶေႉၶဵင်ႇ ၶူးလႄႈလုၵ်ႈႁဵၼ်းၵေႃႈ မႃးၶေႉၶဵင်ႇၸွမ်းၵၼ် ၼင်ႇမီးတၢင်းသိူဝ်းၸႂ်ၽႂ်မၼ်း။ ၵွပ်ႈပိူဝ်ႈဝႃႈ တီႈႁူင်းႁဵၼ်း ဢမ်ႇတွၼ်ႉမီးလွင်ႈၸိူင်ႉၼႆမႃးသေပွၵ်ႈ။ တင်းၶူးလႄႈလုၵ်ႈႁဵၼ်း ႁပ်ႉဢဝ်ၽိုၼ်ၸေႈလႄႈသီၽႂ်မၼ်းသေ ၵႂႃႇၸၼ်ႁၢင်ႈႁင်းၽႂ်ႁင်းမၼ်း။ ၶူးရၢမ်းၼႆၵေႃႈ လွမ်မႆႈၸႂ်ၸွမ်းဢီးသျၢၼ်း မုင်ႈႁႃဢီးသျၢၼ်းသမ်ႉပေႃးၸွတ်ႇ။ ၽွင်းၼင်ႇၼၼ် ဢီးသျၢၼ်းၸင်ႇႁွတ်ႈမႃးထိုင်။ ၶူးရၢမ်းၸင်ႇႁိပ်ႈၼႅတ်ႈဢဝ်ၽိုၼ်ၸေႈၵႂႃႇပၼ်ဢီးသျၢၼ်း။ သိုပ်ႇၼၼ်ႉ ဢီးသျၢၼ်းၵေႃႈ လူင်းမိုဝ်းၸၼ်ႁၢင်ႈ လူၺ်ႈၸႂ်ႉသီ DPI မၼ်းသိုဝ်ႉမႃးပၼ်။ ၶူးရၢမ်းၼႆၵေႃႈ ၸၼ်ႁၢင်ႈႁင်းမၼ်း။ ၶူးလၢႆလၢႆၵေႃႉၼႆၵေႃႈ ၸၼ်ႁၢင်ႈယဝ်ႉၵႂႃႇယဝ်ႉၽွင်ႈယဝ်ႉ။ တူၺ်းၸိူဝ်းၶဝ်လႅပ်ႈမီးတၢင်းသိူဝ်းၸႂ်ၽႂ်မၼ်း လႄႈ ၸူမ်းသိူဝ်းၸွမ်းၼမ်ႉၵတ်ႉၶွင်တူဝ်ၸဝ်ႈၵဝ်ႇတႄႉတႄႉ။ သိုပ်ႇသေၼၼ်ႉဢမ်ႇႁိုင် ဢီးသျၢၼ်းၵေႃႈယဝ်ႉတူဝ်ႈ။ မိူဝ်ႈၶူးရၢမ်းႁၼ် ၸင်ႇမီးလွင်ႈဢၢမ်းဢေႃး ၼႂ်းၼမ်ႉၵတ်ႉလၢႆးမိုဝ်းၶွင်ဢီးသျၢၼ်းတႄႉတႄႉ။ ဢီးသျၢၼ်းၼႆၵေႃႈ ပႆၵႂႃႇတူၺ်းႁၢင်ႈဢၼ်ၶူးရၢမ်းတႅမ်ႈ။ မၼ်းပဵၼ်ႁၢင်ႈၶွင်ဢီးသျၢၼ်း ယုမ်ႉၶူဝ်ၼင်ႇမီးတၢင်းသိူဝ်းၸႂ် ထိုင်တီႈႁဵတ်းႁႂ်ႈဢီးသျၢၼ်းဢိုၵ်းၼိုၵ်းၸႂ် ထိုင်တီႈပေႃးႁႆႈၼမ်ႉတႃလႆဢွၵ်ႇမႃး။ မိူဝ်ႈၵူႈၵေႃႉယဝ်ႉတူဝ်ႈလီငၢမ်းယဝ်ႉ ၸင်ႇႁွတ်ႈထိုင်မႃးၶၢဝ်းယၢမ်းတႅပ်းတတ်း လူၺ်ႈၶူးရၢမ်းလႆႈၽိတ်ႈမွၵ်ႇၶူးသွၼ်ပၢႆးမွၼ်းၶဝ် မႃးပဵၼ်ၽူႈတႅပ်းတတ်းၼႂ်းပွၵ်ႈၼႆႉ။ မိူဝ်ႈၶေႃႈတွပ်ႇမၼ်းဢွၵ်ႇမႃးၸိုင် လၢႆးမိုဝ်းၶွင်ၶူးရၢမ်းလႆႈထီႉသွင် လႄႈ ၵေႃႉဢၼ်လႆႈထီႉၼိုင်ႈၼႂ်းပွၵ်ႈၼႆႉတႄႉ ပဵၼ်ႁၢင်ႈလၢႆးမိုဝ်းၶွင်ဢီးသျၢၼ်း။ ၵူႈၵေႃႉတူပ်းမိုဝ်းသဵင်လင် ၸူမ်းသိူဝ်းၸွမ်း သမ်ႉပေႃးတူဝ်ႈၼၼ်းၵႂႃႇသဵင်ႈ။ ဢီးသျၢၼ်းၼႆၵေႃႈ ယွၼ်ႉမၼ်းတိုၵ်ႉယိၼ်းၵွင်ဝႆႉယူႇ ယွၼ်ႉဢမ်ႇတွၼ်ႉဝူၼ်ႉဝႃႈ တေႁွတ်ႈထိုင်ဝၼ်းမိူဝ်ႈၼႆႉ ဝၼ်းဢၼ်ၵူႈၵေႃႉတူပ်းမိုဝ်းပၼ်ႁႅင်းယုၵ်ႉယွင်ႈၶဝ် ပေႃးပဵၼ်တၢၼ်ႇၼႆႉ ၸင်ႇႁဵတ်းႁႂ်ႈဢီးသျၢၼ်းဝၢင်းတူဝ်ဢမ်ႇထုၵ်ႇ။ ၶူးရၢမ်းၸင်ႇလႆႈဢွၼ်ဢဝ်ဢီးသျၢၼ်းမႃးၶိုၼ်ႈၼိူဝ်ၶဵင်ႇ။ ဢီးသျၢၼ်းဢိုၵ်းၼိုၵ်းၸႂ်လႄႈ ယိၼ်းႁူႉၶွပ်ႈၸႂ်ထိုင်ၶူးရၢမ်းတႄႉတႄႉ။ ၶဝ်ၸင်ႇလႅၼ်ႈၶဝ်ႈၵႂႃႇၵွတ်ႇၶူးရၢမ်း ၼင်ႇမီးတၢင်းသိူဝ်းၸႂ်။ ၼႂ်းဝၼ်းပိၵ်ႉႁူင်းႁဵၼ်း ၶူးယႂ်ႇလႆႈႁွင်ႉဢဝ်ပေႃႈမႄႈၶွင်ဢီးသျၢၼ်းၶဝ်ႈမႃးထူပ်း ပိူဝ်ႈၼႄႁၢင်ႈဢီးသျၢၼ်းပဵၼ်ႁၢင်ႈၽၢႆႇလင်ပပ်ႉ လႄႈ ၽၢႆႇၼႃႈပပ်ႉတႄႉ ပဵၼ်ႁၢင်ႈဢၼ်ၶိုၵ်ႉၶႅမ်ႉႁၢင်ႈလီ ဢၼ်ဢီးသျၢၼ်းၶူင်သၢင်ႈဢွၵ်ႇမႃးၼၼ်ႉယဝ်ႉ။ ၵေႃႉပဵၼ်ပေႃႈမႄႈ သမ်ႉပေႃးဢမ်ႇၶႂ်ႈယုမ်ႇသေဢိတ်းဝႃႈ ဢီးသျၢၼ်းတေၸၼ်ႁၢင်ႈလႆႈၶိုၵ်ႉၶႅမ်ႉပေႃးပဵၼ်တၢၼ်ႇၼႆႉ။ လိူဝ်သေၼၼ်ႉ မိူဝ်ႈၶဝ်လႆႈၵႂႃႇထူပ်းၵၼ်တင်းၶူးတၢင်ႇၵေႃႉၼၼ်ႉ ၸင်ႇလႆႈငိၼ်းဝႃႈ ဢီးသျၢၼ်းလၵ်းလႅမ်လႄႈ မီးလွင်ႈၵတ်ႉၶႅၼ်ႇတိူဝ်းၶိုၼ်ႈၼမ်မႃးတႄႉတႄႉ။ မီးလွင်ႈၵၢၼ်ႁဵၼ်းလီလႄႈ မီးလွင်ႈႁဵတ်းသၢင်ႈတီႈလီၶိုၼ်ႈ။ ထိုင်တီႈၵေႃႉပဵၼ်ပေႃႈမႄႈ ဢိုၵ်ႉၼိုၵ်ႉၸူမ်းသိူဝ်းၸႂ် ၸွမ်းဢီးၶျၢၼ်း လုၵ်ႈၸၢႆးၶဝ်တႄႉတႄႉ။ ဢီးၶျၢၼ်းၼႆႉၵေႃႈ တိုၵ်ႉလဵၼ်ႈမၢၵ်ႇၼင်ၸွမ်းတႆးၵေႃႉလႄႈ ပီႈဢၢႆႈမၼ်း ၼင်ႇမူၼ်ႈမူၼ်ႈသိူဝ်းသိူဝ်း။ မိူဝ်ႈထိုင်ၶၢဝ်းယၢမ်းတေလႆႈပွၵ်ႈၶိုၼ်းႁိူၼ်း ဢီးၶျၢၼ်းၵေႃႈ ၸူမ်းသိူဝ်းၸႂ်တႄႉတႄႉ။ ၵေႃႉပဵၼ်ပေႃႈမႄႈ ၸင်ႇလၢတ်ႈၵႂၢမ်းၶွပ်ႈၸႂ်ၶူးရၢမ်း တီႈၸွႆႈႁဵတ်းႁႂ်ႈဢီးၶျၢၼ်းလီၶိုၼ်ႈ ပေႃးပဵၼ်တၢၼ်ႇၼႆႉ။ ဢွၼ်တၢင်းၶဝ်တေၶိုၼ်ႈလူတ်ႉ ဢီးၶျၢၼ်းၵေႃႈ လႅၼ်ႈမႃးၵွတ်ႇၶူးရၢမ်း လႄႈ လွင်ႈလဝ်ႈၸိူင်းႁဝ်းႁူဝ်ၼႆႉၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈၶႃႈ။ ၵၢၼ်လဵင်ႉလုၵ်ႈ ဢမ်ႇလႆႈမီးပိူင်တၢႆတူဝ် ဝႃႈတေလႆႈလဵင်ႉၸိူင်ႉၼင်ႇႁိုဝ် ယွၼ်ႉပိူဝ်ႈလုၵ်ႈဢွၼ်ႇၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်။ ႁူမ်ႈပႃးတင်း ဢၵျၢင်ႉတၢင်းယၢမ်ႈ လွင်ႈၵျိူၵ်ႈၸႂ် လႄႈ လွင်ႈၵတ်ႉၶႅၼ်ႇၽႂ်မၼ်း။ ၵွပ်ႈၼၼ်လႄႈ ၵေႃႉပဵၼ်ပေႃႈမႄႈတီႈလီ ထုၵ်ႇလီသူၼ်ၸႂ် သႂ်ႇၸႂ် ဢဝ်ၸႂ်သႂ်ႇ တူၺ်းၸွမ်း လႄႈ ပွင်ႇၸႂ်ၼိူဝ်ၵေႃႉပဵၼ်လုၵ်ႈၼမ်ၼမ် ၵမ်ႉၸွႆႈထႅမ်ၶဝ် ၼႂ်းလွင်ႈတီႈဢၼ်ၶဝ်ၶႂ်ႈႁဵတ်းသၢင်ႈ ယုၵ်ႉမုၼ်းပၼ် လွင်ႈၵတ်ႉၶႅၼ်ႇၶွင်ၶဝ်။ ဢမ်ႇၸႂ်ႈဝႃႈ တေလႆႈတဵၵ်းတဵင်ႁႂ်ႈၶဝ်ႁဵတ်းၸွမ်း ၼႂ်းသဵၼ်ႈတၢင်းဢၼ်ၵေႃႉပဵၼ်ပေႃႈမႄႈၶႂ်ႈႁႂ်ႈပဵၼ် ဢမ်ႇၼၼ် ၼႃႈၵၢၼ်တႃငၢၼ်းဢၼ်ပေႃႈမႄႈႁၼ်ဝႃႈမၼ်းလီ။ လိူဝ်သေၵၢၼ်လဵင်ႉလူတီႈၼႂ်းမုင်ႉႁေႃႁိူၼ်းယဝ်ႉ ၵၢၼ်ႁဵၼ်းၵၢၼ်သွၼ်တီႈႁူင်းႁဵၼ်းၼႆႉၵေႃႈ ပဵၼ်ဢၼ်လမ်ႇလွင်ႈတႄႉတႄႉ။ ၼႂ်းၸိူင်းႁူဝ်ၼႆႉ ႁဝ်းတေလႆႈႁၼ်ဝႃႈ ၶူးလၢႆလၢႆၵေႃႉ ၵႆႉလႄႇသွၼ်ႁႂ်ႈလုၵ်ႈဢွၼ်ႇ ယူႇၼႂ်းၶႂၢင်ႇယူႇတႃႇသေႇ ထႃႈလႃႇလုၵ်ႈဢွၼ်ႇ လူၺ်ႈတီႈဢမ်ႇႁူႉ လႄႈ ဢမ်ႇတွၼ်ႉယၢမ်ႈထၢမ်လုၵ်ႈဢွၼ်ႇ ဝႃႈလုၵ်ႈဢွၼ်ႇမီးပၼ်ႁႃလွင်ႈသင် ယွၼ်ႉသင်လႄႈ ဢမ်ႇမေႃလူဢၢၼ်ႇ ယွၼ်ႉသင်လႄႈ တွပ်ႇလိၵ်ႈဢမ်ႇလႆႈ။ လွင်ႈတၢင်းၸိူဝ်းၼႆႉ ၼႄႁႂ်ႈႁၼ်ထိုင် လွင်ႈၵၢၼ်တူၵ်းသုမ်းၶွင်ၵၢၼ်ႁဵၼ်းႁူႉ တီႈတေသူင်ႇၽွၼ်းယွၼ်ႈထိုင် ၸၢတ်ႈပၢၼ်မိူဝ်းၼႃႈၶွင်လုၵ်ႈဢွၼ်ႇ လႄႈ ပဵၼ်ဢၼႃႇၵၢတ်ႈၶွင်ဝၢၼ်ႈမိူင်းႁဝ်း။ သင်တႆးၵေႃႉၶဝ် မီးတၢင်းႁၼ်ထိုင်ၸိူင်ႉႁိုဝ်ၼႆ ပၼ်ၶွမ်ႇမႅၼ်ႉ ဢုပ်ႇလၢတ်ႈတေႃႇၵၼ်ၶဝ်ႈမႃးလႆႈယူႇၶႃႈ။ သင်လႆႈၸႂ်လွင်ႈလဝ်ႈၸိူင်းႁူဝ်ၼႆႉယူႇ ပေႃးဝႃႈၼႆၸိုင် ၶႅၼ်းတေႃႈၼဵၵ်းပၼ်လၢႆႉ သိုပ်ႇမုင်ႈမွင်းလွင်ႈလဝ်ႈၸိူင်းႁူဝ်မႂ်ႇထႅင်ႈ။ ၶႅၼ်းတေႃႈၼဵၵ်းဝႆႉပၼ် သပ်ႉသၶရၢႆႉ လႄႈ တီႈႁိင်ႇသီလမ်ၼၼ်ႉသေၵမ်း။ ၸင်ႇၶိုၼ်းႁူပ်ႉထူပ်းၵၼ် လွင်ႈလဝ်ႈၸိူင်းႁူဝ်ၼႃႈထႅင်ႈ။ ၼပ်ႉယမ်ထိုင်ၵူႈၵေႃႉသေ မႂ်ႇသုင်ၶႃႈ။